သုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ႁဝ်းၶဝ်သီႇၵေႃႉ မူၺ်ၶမ်း ၸၼ်ထွင်း ၶမ်းၸိင်ႇ လႄႈၵေႃႈ ဢွင်ႇၶမ်း မိူဝ်ႈၼႆႉ ႁဝ်းတေၸူဝ်းမိူဝ်းဢႅဝ်ႇ ထၢတ်ႈမိူင်းၽူင်းၶႃႈၼေႃႈ။ ႁဝ်းတေၸူဝ်းမိူဝ်းဢႅဝ်ႇဝႃႈ မိူင်းၽူင်းၼႆႉ မီးတီႈဝႆႈတီႈသႃ မီးထၢတ်ႈ မီးထမ်းယၢင်ႇၵႂႃႇၵႂႃႇၼႆၶႃႈ။ မိူဝ်ႈလဵဝ် ႁဝ်းမႃးထိုင်ယူႇၼႆႉၵေႃႈ တေပဵၼ် ထၢတ်ႈသၢမ်ပူးၼႆၶႃႈ။ တေမီးသုတ်းသုတ်းဝၢၼ်ႈမိူင်းၽူင်းၵမ်းလဵဝ်ၶႃႈ။ တေပဵၼ်ဝၢၼ်ႈသၢမ်ပူးၼႆၶႃႈ။ တေပူၼ်ႉထၢတ်ႈလွၼ်ႉလိူင်ႇ ထၢတ်ႈၸဝ်ႈၶူးဝႃးပေႃႈဝုၼ်းၸုမ်ႉၼၼ်ႉ ပူၼ်ႉမႃး ၶဝ်ႈမႃးသိုဝ်ႈသိုဝ်ႈၵေႃႈ မႃးထိုင်ယဝ်ႉၶႃႈ။ ႁဝ်းတေၸူဝ်းမိူဝ်းဝႆႈထၢတ်ႈသၢမ်ပူးဢွၼ်တၢင်းၶႃႈ။ ဢေႃႈၶႃႈ ၵမ်းဢွၼ်တၢင်းသုတ်းၼႆႉ ႁဝ်းၵေႃႈတေၸူဝ်းမိူဝ်းၼႄတၢင်းၵႂႃႇဝတ်ႉသၢမ်ပူးဢွၼ်တၢင်းၶႃႈၼေႃႈ။ ပေႃးၶဝ်ႈမႃးမိူင်းၽူင်းၼႆ ၶဝ်ႈမႃးသိုဝ်ႈသိုဝ်ႈ ၶဝ်ႈမႃးတၢင်းၵႂႃႇထၢတ်ႈၸဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၼၼ်ႉၶႃႈ။ ပေႃးၶဝ်ႈမႃးသိုဝ်ႈသိုဝ်ႈၼႆ တေႁၼ်ထၢတ်ႈပုတ်ႉထၵႃႇယႃႇၼႆၶႃႈၼေႃႈ။ ယဝ်ႉၵေႃႈ ပူၼ်ႉထၢတ်ႈပုတ်ႉထၵႃႇယႃႇၼၼ်ႉၵႂႃႇထႅင်ႈသိုဝ်ႈသိုဝ်ႈၶႃႈ။ ပေႃးပူၼ်ႉပုတ်ႉထၵႃႇယႃႇမႃးယဝ်ႉၼႆ တေႁၼ်ၽၵ်းတူတၢင်းၶဝ်ႈ ထၢတ်ႈလွၼ်ႉလိူင်ႇၶွင်ၸဝ်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၼၼ်ႉၶႃႈ။ ယဝ်ႉၵေႃႈ ၶဝ်ႈမိူဝ်းတၢင်းၼၼ်ႉသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈမႃးထိုင်ထၢတ်ႈလွၼ်ႉလိူင်ႇယဝ်ႉၶႃႈၼေႃႈ။ တႄႇဝႃႈ ႁဝ်းဢမ်ႇပႆႇဝႄႉတႄႉၶႃႈ၊ ႁဝ်းတေၵႂႃႇဝႆႈထၢတ်ႈသၢမ်ပူးဢွၼ်တၢင်းၶႃႈၼေႃႈ။ ပႂ်ႉပွၵ်ႈမႃး ႁဝ်းၵေႃႈမႃးဝႄႉဝႆႈထၢတ်ႈလွၼ်ႉလိူင်ႇၸွမ်းၵၼ်ထႅင်ႈၶႃႈ။ ပေႃးပူၼ်ႉထၢတ်ႈလွၼ်ႉလိူင်ႇမႃးယဝ်ႉၼႆ မႃးထႅင်ႈဢိတ်းၼိုင်ႈၵေႃႈ တေႁၼ်ထၢတ်ႈသီၶၢဝ်ၶၢဝ်ၼမ်ၼမ်ၼၼ်ႉ ႁွင်ႉဝႃႈထၢတ်ႈ 50 ပီၼႆၶႃႈၼေႃႈ။ ပူၼ်ႉထၢတ်ႈ 50 ပီၼၼ်ႉ ၶဝ်ႈၵႂႃႇသိုဝ်ႈသိုဝ်ႈထႅင်ႈၶႃႈ။ ပေႃးၶဝ်ႈမႃးသိုဝ်ႈသိုဝ်ႈၼႆ တေႁၼ်ၽၵ်းတူမိူင်းသီၶၢဝ်ၼႆၶႃႈ။ ပေႃးပူၼ်ႉၽၵ်းတူမိူင်းသီၶၢဝ်ၵႂႃႇ မွၵ်ႈၵႃႈ 10 မိၼိတ်ႉၵေႃႈ တေၵႂႃႇထိုင်ၽၵ်းတူၶဝ်ႈဝၢၼ်ႈသၢမ်ပူးယဝ်ႉၼႆၶႃႈ။ ဝၢၼ်ႈသၢမ်ပူးၼႆႉ တေပဵၼ်ဝၢၼ်ႈသုတ်းထၢႆႉပိူၼ်ႈ ဢၼ်တေမီးၼႂ်းမိူင်းၽူင်းၼၼ်ႉၶႃႈၼေႃႈ။ တေတိတ်းၾင်ႇၼမ်ႉၶူင်ယူႇ ဝၢၼ်ႈသုတ်းထၢႆႉပိူၼ်ႈၵမ်းလဵဝ်ၶႃႈ။ ႁဝ်းၸဝ်ႈၵၼ်ၶဝ်ႈမိူဝ်းဝႆႈၽြႃးတၢင်းၼႂ်းၵၼ်ၶႃႈ။ ယဝ်ႉၵေႃႈ ၵမ်းႁဝ်းတေၸူဝ်းမိူဝ်းဢႅဝ်ႇတၢင်ႇတီႈထႅင်ႈၶႃႈ။ တၢင်းၼိူဝ်ၵေႃႈ တေမီးထၢတ်ႈ တေမီးၸဝ်ႈမႄႈၵူၼ်းဢိမ်းထႅင်ႈၶႃႈၼေႃႈ။ ဢေႃႈၶႃႈ ႁဝ်းၶဝ်ႈမႃးၼႂ်းဝိႁၢၼ် ၶဝ်ႈမႃးဝႆႈၽြႃးၼႂ်းဝိႁၢၼ် ဝတ်ႉသၢမ်ပူးၶႃႈ။ ၽႂ်ၶႂ်ႈပူႇၸေႃႇဝႅၼ်ယုၵ်ႉၵေႃႈလႆႈၶႃႈၼႃႇ ၼႆႉ ၼႆႉၶႃႈ ပိူၼ်ႈၼႆႉ ၼႆႉၶႃႈၼေႃႈ ႁဝ်းၵေႃႈလိူၵ်ႈမႃး ၵေႃႉသီ ၵေႃႉသီၶႃႈ။ เท่ปะครับ ဢူဝ်ႇၶေႇ ၵမ်းၼႆႉ ႁဝ်းဢွၵ်ႇမိူဝ်းဝႆႈထၢတ်ႈတၢင်းၼိူဝ်ၵၼ်ၶႃႈ။ ဢေႃႈၶႃႈ ႁဝ်းၵေႃႈဝႆႈၽြႃးဢွၵ်ႇမႃးတၢင်းၼွၵ်ႈယဝ်ႉၶႃႈၼေႃႈ။ ဢၼ်ႁၼ်မိူဝ်ႈလဵဝ်တၢင်းလင်ၼႆႉ တေပဵၼ်ပၢႆႉငၢၼ်းပုၼ်း ဝတ်ႉသၢမ်ပူးၶႃႈၼေႃႈ။ ပေႃးလိူၼ် 2 ၵလႃး လိူၼ် 2 ပီၼႃႈၼၼ်ႉၼႃႇၼေႃႈ လိူၼ်ၾႅပ်ႉဝႃႇရီႇ ဝၼ်းထီႉ 1 ထိုင်ဝၼ်းထီႉ 6 ၼႆႉ တီႈဝတ်ႉသၢမ်ပူးၼႆႉ တေမီးပွႆးယၢတ်ႇၼမ်ႉၼႃႇၶႃႈ ယၢတ်ႇၼမ်ႉထၢတ်ႈ ယၢတ်ႇၼမ်ႉၸဝ်ႈမႄႈၵူၼ်းဢိမ်း ယဝ်ႉၵေႃႈတေမီးဝတ်ႉၽြႃးပိၵ်ႉတူႉ တေမီးပွႆးယႂ်ႇပွႆးလူင်ၶႃႈ။ ပေႃးပီႈၼွင်ႉတီႈၸမ်တီႈၵႆ ဝႃႈပီႈၼွင်ႉတီႈလႂ်ၶႂ်ႈမႃးႁဵတ်းတၢင်းလူႇတီႈထၢတ်ႈသၢမ်ပူးၼႆႉၵေႃႈ သႃမၢတ်ႈဢူၼ်းမႃး ႁိုဝ်ဝႃႈ တီႈသႂ်ႇၾဵတ်ႉသ်ပုၵ်ႉ တီႈဝတ်ႉဝႆႉပၼ်ၶႃႈၼေႃႈ။ ၶဝ်ႈမႃးထၢမ်ၼႂ်းၽဵတ်ႉ မႃးလူႇမႃးတၢၼ်းၸွမ်းၵၼ်လႆႈၶႃႈၼေႃႈ။ ဢူဝ်ႇၶေႇ မိူဝ်ႈလဵဝ်ႁဝ်းၵေႃႈတေၸူဝ်းၶိုၼ်ႈမိူဝ်းၼိူဝ်ထၢတ်ႈၶႃႈ။ မႃးၶႃႈ။ ၼႆႉၵေႃႈတေပဵၼ်တၢင်းၶိုၼ်ႈထၢတ်ႈၶႃႈၼေႃႈ။ ပႆၶိုၼ်ႈမိူဝ်းၶႃႈ။ ဢွၵ်ႇၵမ်လင်ၵၢႆ မႂ်ႇ ဝိဝ်းၵေႃႈ ပႅပ်ႇ ဝိဝ်းငၢမ်းငၢမ်းၵမ်းလဵဝ်ၶႃႈ။ သုင်ယူႇၼႃႇ ၶိုၼ်ႈၶိုၼ်ႈယၢင်ႈယၢင်ႈၶႃႈၼေႃႈ။ တူဝိဝ်း တူဝိဝ်း တေထိုင်ယဝ်ႉၶႃႈ။ ႁိူဝ်ႇတႅၵ်ႇပႆမူတ်း။ ၼႆႉၵေႃႈပဵၼ် ၸဝ်ႈမႄႈၵူၼ်းဢိမ်းၶႃႈၼေႃႈ။ ၵႃႈသၢင်ႈယဝ်ႉ မႂ်ႇၵူၺ်းၶႃႈ။ ထွမ်ႇသဵင်ပေႃးႁိူဝ်ႉ ပဵၼ်ႁိုဝ်ၶႃႈ။ ႁိုဝ်ၶႃႈ။ ဢေႃႈၶႃႈ ဢေႃႈၶႃႈ လွႆးလွႆးၶႃႈ လွႆးလွႆးၶႃႈ။ မႂ်ႇၶမ်းၶႃႈ။ ၸင်ႇႁိုဝ်ၶႃႈ။ ဢေႃႈၶႃႈ ဢေႃႈၶႃႈ လီယဝ်ႉၶႃႈ လီယဝ်ႉၶႃႈ။ တႄႉဝႃႈ ပေႃးၽႂ်ဢမ်ႇပေႉပႆၵေႃႈ ၶပ်းလူတ်ႉၶီႇၵႃးၶိုၼ်ႈမႃးၵေႃႈလႆႈၶႃႈၼေႃႈ။ တႄႉဝႃႈ ႁဝ်းပႆၶိုၼ်ႈမႃးဢေႃႈၶႃႈ။ ပႆၶိုၼ်ႈမႃးၸူမ်းဝိဝ်း ထိုင်ယဝ်ႉ ထိုင်ယဝ်ႉ။ မိူဝ်ႈလဵဝ်ၵေႃႈ ၶိုၼ်ႈမႃးထိုင်ၼိူဝ်ထၢတ်ႈယဝ်ႉၶႃႈၼေႃႈ။ တၢင်းတႂ်ႈၼႆႉ ၼႃႈပုၼ်ႉ တေပဵၼ်ၼမ်ႉၶူင်ၶႃႈ၊ တေပဵၼ်ၼမ်ႉၶူင် ၼမ်ႉၶူင် ၸႂ်ႈ ၼမ်ႉၶူင်။ ပေႃးၶၢမ်ႈၵႂႃႇၵေႃႈ တေပဵၼ်ၾင်ႇလၢဝ်းၶႃႈၼေႃႈ။ ႁူဝ်ပႅတ်ႉၸေႃႇတႆးၼေႃႈ လၢဝ်း ထႆးမဝ်ႇလႄႈ လၢဝ်းယဝ်ႉ တွၼ်ႈမႃးပေႃး တၢင်းတႂ်ႈၼႆႉ တေပဵၼ်ဝတ်ႉ ဝၢၼ်ႈသၢမ်ပူ တင်းဝတ်ႉၶႃႈ တင်းဝၢၼ်ႈ။ ၼၼ်ႉလႄႈ လၢတ်ႈၵႂၢမ်းၵေႃႈ ၽိတ်းၽိတ်းၽူၼ်ၽူၼ် ၵႂႃႇသိုဝ်ႈမူတ်းယဝ်ႉၶႃႈ။ ပႅပ်ႇဝႃႈ ပႅပ်ႇ ပၼ်းယႃႇၵၢတ်ႇ ဝိဝ်း ႁၢင်ႈလီ ႁၢင်ႈလီတႄႉတႄႉၶႃႈ။ ၶႂ်ႈမိူဝ်းဝႆႈၽြႃး။ ဢေႃႈၶႃႈ ပေႃးၶဝ်ႈမႃးတၢင်းလင်ထၢတ်ႈၼႆႉၼႆၵေႃႈ တေမီးတူၼ်ႈမႆႉယႂ်ႇယႂ်ႇ တေမီးၸဝ်ႈမိူင်းၼႆၶႃႈ တေပဵၼ်တီႈထွတ်ႈတီႈမျၢတ်ႈတီႈၼိုင်ႈၶႃႈၼေႃႈ။ ပေႃးမႃးဝတ်ႉသၢမ်ပူၼႆၵေႃႈ ယႃႇပေလိုမ်းၶဝ်ႈမႃးဝႆႈၸဝ်ႈမိူင်းၵၼ်ၶႃႈ။ ၵမ်းၼႆႉ ႁဝ်းၵေႃႈတေၸူမ်းမႃးဝႆႈၽြႃးထၢတ်ႈၽၼူမ်း ဢၼ်တီႈသၢင်ႈဝႆႉတီႈႁိမ်းၾင်ႇၼမ်ႉၶူင်ၼႆၶႃႈ။ မိူဝ်ႈၸဝ်ႉၼေႃႈ မိူဝ်ႈၸဝ်ႉၵေႃႈ ဝႆႈထၢတ်ႈဝတ်ႉသၢမ်ပူ ယဝ်ႉၵေႃႈ ဢၼ်ၼႆႉပဵၼ် ၽြႃးထၢတ်ႈၽၼူမ်းၼႆၶႃႈၼေႃႈ။ ၽြႃးထၢတ်ႈၽၼူမ်း ဢၼ်တီႈတိုၵ်ႉသၢင်ႈယူႇပႆႇယဝ်ႉတႄႉၶႃႈ တိတ်းတိတ်း ၾင်ႇၼမ်ႉၶူင် ၾင်ႇမၢၼ်ႈလၢဝ်းၼႆၶႃႈၼေႃႈ။ ပေႃးသၢင်ႈယဝ်ႉၵေႃႈ တေယၢတ်ႇၼမ်ႉ တေမီးပွႆးထႅင်ႈၶႃႈ။ ၵေႃႈယႃႇပေလိုမ်းမႃးႁဵတ်းတၢင်းလူႇတၢင်းတၢၼ်းၸွမ်းၵၼ်ၶႃႈၼႃႈ။ မိူဝ်ႈလဵဝ်ၵေႃႈ ႁဝ်းၵေႃႈမိူဝ်းပွၵ်ႈမိူဝ်းၶႃႈၼေႃႈ တီႈၵႃႈဝတ်ႉလႂ်ထႅင်ႈၵေႃႈ ၵႆႉဝၢင်းထႅင်ႈၶႃႈ လႅတ်ႇၵေႃႈမႆႈၼႃႇ ၶိုၼ်ႈၶႃႈ ၶိုၼ်ႈၶႃႈ။